မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ပဵၼ်ဝၼ်းဢၼ်လၢဝ်သဝ်ၶၢႆႉပွၵ်ႈၵမ်းယႂ်ႇ ၼႂ်းၶၢဝ်းတၢင်း 30 ပီ ပဵၼ်ဝၼ်းဢၼ်ၵိုင်ႇဝႆႈလၢဝ်သဝ် ပိူဝ်ႈတႃႇပဵၼ်ႇပၢႆႇလႅၵ်ႈလၢႆႈ လုၵ်ႉတီႈၸၢတ်ႈပၢၼ်ဢၼ်ႁူၵ်ႉႁၢႆႉ ဢၼ်ဢမ်ႇလီဢမ်ႇလၵ်းၼၼ်ႉသေ ယဵၼ်းပဵၼ်လီၵႂႃႇၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တႄႇဢဝ်ၶၢဝ်းယၢမ်းၵၢင်ၼႂ်လႃႈ 10 မူင်းပၢႆ 16 မိၼိတ်ႉၵႂႃႇ တေႃႇပေႃးထိုင်တဵင်ႈၶိုၼ်း ဝႆႈလႆႈၵူႈတီႈ ၼႂ်းႁွင်ႈၼႂ်းႁိူၼ်းၵေႃႈလႆႈ လူၺ်ႈတီႈဢမ်ႇလူဝ်ႇလႆႈတႆႈတဵၼ်း တႆႈတဵၼ်းႁွမ်ၼႆၶႃႈဢေႃႈ။ ၶေႃႈၵႂၢမ်းတိူင်ႇၵၢဝ်ႇယွၼ်းသူးတႄႉၵေႃႈ မိူၼ်ၸိူင်ႉၼင်ႇဝႃႈ လွင်ႈဢၼ်ဢမ်ႇလီဢမ်ႇလၵ်း မိူဝ်ႈၵႃႈၵွၼ်ႇပူၼ်ႉမႃး ဢမ်ႇဝႃႈတေပဵၼ် လွင်ႈၵၢၼ်ငၢၼ်း ၵၢၼ်ငိုၼ်း တၢင်းႁၵ်ႉတၢင်းပႅင်း ပၢႆးယူႇလီ လွင်ႈၸႂ်ဢမ်ႇၵျေႃႇ ဢမ်ႇမူၼ်ႈဢမ်ႇသိူဝ်း လွင်ႈၶွင်ႉၶမ် ၵူႈၸိူဝ်ႉၵူႈလွင်ႈၼၼ်ႉၼႆ ႁႂ်ႈမၼ်းသုတ်းသဵင်ႈၵႂႃႇ ဢမ်ႇသုတ်းသဵင်ႈလႆႈတင်းမူတ်းၵေႃႈ ႁႂ်ႈမၼ်းမဝ်မၢင်ၵႂႃႇသေ သိုပ်ႇၼႆႉၵႂႃႇၼႃႈၼႆႉ ယွၼ်းႁႂ်ႈၽဝၸၢတ်ႈပၢၼ် ပႆၼိူဝ်သဵၼ်ႈတၢင်းဢၼ်ထုၵ်ႇမႅၼ်ႈ ႁႂ်ႈႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ ႁႂ်ႈမီးတၢင်းသိူဝ်းၸႂ် ႁႂ်ႈလီလိူဝ်သေဢွၼ် တွၼ်းလိူဝ်သေၵဝ်ႇသေၵမ်းၼႆၶႃႈဢေႃႈ။ ၼႆတႄႉၵေႃႈ ပီႈၼွင်ႉၶႃႈ သင်ဝႃႈၶႂ်ႈယွၼ်းသူးထႅင်ႈ တၢင်ႇၸိူဝ်ႉတၢင်ႇပိူင်ၵေႃႈလႆႈၼႆၼေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈ။ ယွၼ်ႉပိူဝ်ႈသင်လႄႈ ဢမ်ႇၵိုင်ႇလီလႆႈ လုတ်ႈႁၢမ်းတိုဝ်ႉတၢင်း ၼႂ်းဝၼ်းမိူဝ်ႈၼႆႉလႃႇ ပေႃးဝႃႈၼႆၸိုင် ထီႉၼိုင်ႈၶႃႈ ပဵၼ်ဝၼ်းဢၼ်လၢဝ်သဝ်ၶၢႆႉ ၼႂ်းႁွပ်ႈၶၢဝ်းတၢင်း 30 ပီၼႆၶႃႈဢေႃႈ မီးၽွၼ်းပၢင်ႈတေႃႇၵူၼ်းၵူႈၵေႃႉၼႆၶႃႈၼႃႇ ဢမ်ႇဝႃႈတေပဵၼ်ၵူၼ်းၵိူတ်ႇဝၼ်းလႂ်ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ။ ၶေႃႈထီႉသွင် လၢဝ်သဝ်ဢၼ်ဝႃႈၼႆႉၼႆႉ မၼ်းၵေႃႈငၢႆးမိူၼ်ၼင်ႇ တၢၼ်ႇၵဵတ်ႉၽဝၸၢတ်ႈပၢၼ်ၼႆဢေႃႈ။ ပေႃးဝႃႈၽၢၼ်ႇၵဵတ်ႉၽဝၸၢတ်ႈပၢၼ်ၵႂႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈၽဝၸၢတ်ႈပၢၼ်ၵျေႃႇမူၼ်ႈသိူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈလႆႈဝႆႈထုၵ်ႇဝၼ်းမၼ်း ထုၵ်ႇၶိင်ႇထုၵ်ႇၶၢဝ်းမၼ်း ပေႃးဝႃႈၼႆၸိုင်ၼႆ လုၵ်ႉတီႈဢၼ်ၽဝၸၢတ်ႈပၢၼ် ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇၼၼ်ႉၼႆ မၼ်းၵေႃႈၸၢင်ႈပဵၼ်ႇပၢႆႇလႅၵ်ႈလၢႆႈၵႂႃႇ ၼႂ်းတၢင်းတီႈလီလႆႈၼၼ်ႉၼႃႇၼေႃႈ။ ဢမ်ႇပဵၼ်ႇပၢႆႇလႅၵ်ႈလၢႆႈၵႂႃႇ ႁူဝ်ပၢၵ်ႇတဵမ်ၵေႃႈ မၼ်းတေၶျေႃႉတေၶႅၼ်းမႃးဢိတ်းၼိုင်ႈႁိုဝ် ၸိူင်ႉၼႆၶႃႈဢေႃႈ။ မီးတၢင်းယုမ်ႇယမ်ၸိူင်ႉၼၼ်ၼႆဝႃႈ။ ၶေႃႈထီႉသၢမ်ၶႃႈ မိူဝ်ႈၽွင်းတီႈတိူင်ႇၵၢဝ်ႇယွၼ်းသူးၼၼ်ႉၼႆ ၶေႃႈၵႂၢမ်းဢၼ်တိူင်ႇၵၢဝ်ႇယွၼ်းသူးၼၼ်ႉ မၼ်းတေတိူဝ်းၵႂႃႇထိုင်လႆႈလိူဝ်သေ တၢင်ႇမိူဝ်ႈတၢင်ႇဝၼ်းၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်လွင်ႈၵၢၼ်လွင်ႈငၢၼ်း လွင်ႈငိုၼ်း လွင်ႈတၢင်းႁၵ်ႉ လွင်ႈပၢႆးယူႇလီ လႆႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈထီႉသီႇၶႃႈ ဢၼ်ၼႆႉၵေႃႈ ၵိုင်ႇလႅပ်ႈတင်းၵူၼ်းတီႈဢၼ်ၽဝၸၢတ်ႈပၢၼ် ဢမ်ႇပေႃးလီပေႃးလၵ်း ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၶၢဝ်းတၢင်း ပီသွင်ပီမႃးၼႆႉ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ဢမ်ႇၵျေႃႇ ဢမ်ႇမူၼ်ႈ ဢမ်ႇသိူဝ်းၼႆ မၢင်ၵေႃႉၼႆႉ ဢမ်ႇမီးလွင်ႈၶွင်ႉၶမ်ႁႅင်းၵေႃႈ ၸႂ်ၼႆႉ မၼ်းမိူၼ်ၸိူင်ႉသဝ်းဝၢင်းမွင် ဢမ်ႇၵျေႃႇဢမ်ႇသိူဝ်း လူင်ဝႆႉႁဵတ်းၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ႁိူဝ်ႉၵေႃႈႁိူဝ်ႉၼႃႇ ဝူၼ်ႉသင်ၵေႃႈဢမ်ႇမိူၼ်ၸႂ် ႁဵတ်းသင်ၵေႃႈဢမ်ႇမိူၼ်ၸႂ် ႁဵတ်းၼႆၼႃႇ ၼၵ်းဢူၵ်းၼၵ်းၸႂ် ႁဵတ်းၼႆမႃးယူႇတႃႇသေႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆ ဢဝ်တိုဝ်ႉတၢင်းၼႂ်းဝၼ်းမိူဝ်ႈၼႆႉသေ တိူင်ႇၵၢဝ်ႇယွၼ်းသူးၼႆၶႃႈဢေႃႈ။ ၼင်ႇႁိုဝ် ၽဝၸၢတ်ႈပၢၼ်တေၸၢင်ႈလႅၵ်ႈလၢႆႈမႃးၼႆၶႃႈၼေႃႈ။ လွင်ႈပၢႆးၸႂ်ဢၼ်ဝႃႈၼႆႉၵေႃႈ လမ်ႇလွင်ႈၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈလႆႈဝႆႈလႆႈႁၢင်ႈယဝ်ႉၼႆ ယုမ်ႇဝႃႈမၼ်းလီၼႆၵေႃႈ မၼ်းၵေႃႈၸၢင်ႈပဵၼ်လီၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တင်းၼမ်တင်းလၢႆ ပေႃးတေလႆႈႁပ်ႉႁူႉသေၵေႃႈ ဢမ်ႇလုတ်ႈႁၢမ်းတိုဝ်ႉတၢင်းၼႂ်းပွၵ်ႈၵမ်းၼႆႉၶႃႈၼေႃႈ။ သမ်ႉပေႃးတေၸၢင်ႈလႆႈဝႆႈသႃႁဵတ်းသၢင်ႈၵႂႃႇ ႁႂ်ႈမီးတၢင်းသိူဝ်းၸႂ်ၵၼ်ၵႂႃႇၼၼ်ႉၵေႃႈ ၶႅၼ်းတေႃႈသိုပ်ႇမွၵ်ႇလၢတ်ႈ သျႄးပၼ်ၵၼ်သေၵမ်းၼႆၶႃႈဢေႃႈ။ သင်ဝႃႈလုတ်ႈႁၢမ်းတိုဝ်ႉတၢင်းၼႂ်းပွၵ်ႈၵမ်းၼႆႉၵႂႃႇၼႆၸိုင်ၼႆ တေလႆႈပႂ်ႉထႅင်ႈၶၢဝ်းတၢင်း 2 ပီၶိုင်ႈၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈၼေႃႈ။ ၽႂ်ယုမ်ႇၵေႃႈမၼ်းယမ် ႁဵတ်းယဝ်ႉၵျေႃႇၸႂ် မဝ်ၸႂ်ၵေႃႈႁဵတ်းၵႂႃႇ မၼ်းၵေႃႈဢမ်ႇလႆႈသဵင်ႈငိုၼ်းသဵင်ႈတွင်းဢီႈသင်ၼႆၶႃႈ။ တွၼ်ႈတႃႇၽူႈလႂ်ၽႂ်တီႈဢမ်ႇယုမ်ႇဢမ်ႇႁဵတ်းၵေႃႈ ဢမ်ႇပဵၼ်သင်ၼႆၶႃႈဢေႃႈ။ မႂ်ႇသုင်ၶႃႈ။